မႂ်ႇသုင်ၶႃႈ ပီႈၼွင်ႉၽၢႆႇႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ်ၼႂ်းၸႄႈဝဵင်းၽႃၵၢၼ်ႉၼႆႉ ၸုမ်းသိုၵ်းမၢၼ်ႈပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းလုၵ်ႉၽိုၼ်ႉ KIA ႁူမ်ႈၸုမ်းသိုၵ်း KPDF။ ယွၼ်ႉၸုမ်းသိုၵ်းမၢၼ်ႈၶဝ် ၶဝ်ႈမႃးယူႇၸွမ်းဝဵင်းလႄႈ ၵူၼ်းမိူင်းၸိူဝ်းပႆႇလႆႈပၢႆႈၼၼ်ႉ မႆႈၸႂ်ၵူဝ်ဢမ်ႇတၼ်းလႆႈပၢႆႈၵၼ်ၼႆၶႃႈ။ တၢင်းလူင်တၢင်းၼႆႉၵေႃႈ မၼ်းဢမ်ႇမီးၽႂ်ဢွၵ်ႇပိူၼ်ႈၼႆၶႃႈၼႄႈ။ ဢၢႆႈၵေႃႉၶႃႈၵေႃႈ တိုၵ်ႉယူႇဝႆႉတၢင်းပုၼ်ႉ မိူဝ်ႈၵႆႈၶႃႈ တိုၵ်ႉထၢမ်မၼ်းတူၺ်း မၼ်းဝႃႈ တၢင်းၼႆႉၼႆႉ မၼ်းဢမ်ႇမီးၽႂ်ဢွၵ်ႇပိူၼ်ႈၼႆၶႃႈ ယဵၼ်သီႇသီႇဝႆႉ။ 6 မူင်းတဵမ်ၸဝ်ႉ မိူဝ်ႈၵႆႈၼႆႉၵေႃႈ 6 မူင်းၶိုင်ႈၼႆႉၼႄႈ ယိၼ်းသဵင်မၢၵ်ႇလူင် ၵမ်းသွင်ၵမ်းလႄႈ။ ယၢမ်းလဵဝ် ၸွမ်းၼႂ်းဝဵင်းၽႃၵၢၼ်ႉၼႆႉၵေႃႈ ၸုမ်းသိုၵ်းမၢၼ်ႈၶဝ် ၶဝ်ႈယူႇၸွမ်းၼႂ်းႁိူၼ်းယေးၵူၼ်းမိူင်းလႄႈ မိူၼ်ၼင်ႇတီႈဝၢၼ်ႈလူင်ၶၢင်းၼႆႉ ၵူၼ်းမိူင်းဢမ်ႇႁတ်းဢွၵ်ႇတၢင်းၼွၵ်ႈ ယွၼ်ႉသိုၵ်းတင်းသွင်ၾၢႆႇ တိုၵ်ႉပိုတ်းယိုဝ်းၵၼ်ဝႆႉလႄႈ တႃႇၵႂႃႇမႃးသိုဝ်ႉၵိၼ်သိုဝ်ႉယမ်ႉၵူၺ်းၵေႃႈ ဢွၼ်ထူပ်းတၢင်းယၢပ်ႇၽိုတ်ႇဝႆႉၼႆၶႃႈ။ ၵူဝ်လႆႈမႆႈၸႂ်တၢင်းႁိုဝ်ၼႆ ဝႃႈၶဝ်ၼမ်တၢင်းၵိၼ် လႆႈသိုဝ်ႉၵိၼ်ၼႂ်းပွၵ်ႉၼႂ်းယွမ်ႇၼႆၶႃႈၼႃႇ။ ပေႃးဝႃႈမၼ်းပဵၼ်ၸိူင်ႉၼႆမႃး တေႃႈလဵဝ်ၵေႃႈ မၼ်းလႆႈယၢပ်ႇၼၼ်ႉၶႃႈၼႃႇၼေႃႈ၊ မၼ်းပဵၼ်ၸိူင်ႉၼႆၶႃႈလႄႈ။ ပေႃးဝႃႈဢၼ်ၵူၼ်းၵႂႃႇမႃးပႆၸိူင်ႉၼႆၵေႃႈ ပဵၼ်ပေႃးဝႃႈ မိူၼ်ၼင်ႇဝႃႈ ၵီႇထၢင်ႇၵီႇ လူတ်ႉၶိူင်ႈၼၼ်ႉၼႆႉ ၺႃးၵူၼ်းဢီးတၢႆၼႆႉ။ ၼႂ်းဝႃႈ ၽႃၵၢၼ်ႉၼၼ်ႉၼႆႉ သိုၵ်းမၢၼ်ႈၼႆႉ ၶိုၼ်းၶဝ်ႈလၢႆလႄႈ မီးပၢင်တိုၵ်းၵၼ်။ သိုၵ်းမၢၼ်ႈၶဝ်ႈလၢႆ ထၢင်ႇၼႆ ၵူၼ်းဝၢၼ်ႈလႆႈတၢႆလႆႈယၢင်ႇၽွင်ႈၼႆ ထၢင်ႇၼႆၼၼ်ႉၼႆႉ လူဝ်ႇဝႃႈ မိူဝ်ႈၶိုၼ်းၼၼ်ႉ ဝႃႈပၢႆႈႁႂ်ႈဢဝ်သိုၵ်းမၢၼ်ႈ တမ်းယိုဝ်းၺႃးသွင်ၵေႃႉၽူဝ်မေးၼႆႉ။ ဢၼ်ၵူၼ်းမိူင်းၶဝ်လႆႈမႆႈၸႂ်ထႅင်ႈဢၼ်ၼိုင်ႈၵေႃႈ ပဵၼ်ၶူဝ်းႁိူၼ်းၶူဝ်းယေး ယွၼ်ႉၽူႈလၵ်ႉၵေႃႈလိူင်ႇၼမ်။ လိူဝ်ၼၼ်ႉ တႃႇၵူၼ်းမိူင်းၶဝ်တေပၢႆႈၵႂႃႇသွၼ်ႈတၢင်ႇဝဵင်းၵေႃႈ မၢင်ၸိူဝ်းဢမ်ႇပွင်ပဵၼ်လႆႈ ယွၼ်ႉၵႃႈၵႃးၵေႃႈ လႆႈသဵင်ႈၼမ်သေဢမ်ႇၵႃး သမ်ႉပဵၼ်ၶၢဝ်းၽူၼ်ထႅင်ႈလႄႈ တႃႇၵႂႃႇမႃးၵေႃႈ ထူပ်းတၢင်းယၢပ်ႇတၢင်းၼမ်ၼႆၶႃႈ။ ပိူၼ်ႈလႆႈပၢႆႈၵႂႃႇလႄႈၼေႃႈ ပေႃးပၢႆႈ ၽူႈလၵ်ႉ ပိူၼ်ႈၸူဝ်ႈထမ်းၼၼ်ႉ ၼၼ်ႉၶႃႈၼႃႇ ပိူၼ်ႈမႃးဢဝ်ၶူဝ်း ၶူဝ်းယေးၵႂႃႇၼႆၶႃႈ။ တၢင်းဢၼ်ၵႂႃႇမႃးပႆမိူဝ်ႈၵဝ်ႇတႄႉၵေႃႈ မၼ်းၵႃႈၵႃးၶႅၼ်းလိၼ်ၼၼ်ႉၶႃႈၼႃႇ တေႃႈလဵဝ်တႄႉ ၵႃႈၵႃးၶိုၼ်ႈၼႃႇ မၼ်းလႆႈပႆပၼ်ႇၵႆၼႃႇၼေႃႈ။ ၵူၼ်းတေၶိုၼ်းလူင်းၵႂႃႇတၢင်းဝဵင်းလိူဝ် တေလူင်းၵႂႃႇမႅတ်ႉၸီးၼႃးၼႆၵေႃႈ ပႆတၢင်းႁူၺ်ႈၶႃႈ လႆႈပႆတၢင်းၵူတ်ႉၶႃႈ တေႃႈလဵဝ်။ မိူဝ်ႈလဵဝ်ၼႆႉ ပေႃးလုၵ်ႉၵႃႈၼႆႉ ၵႂႃႇမႅတ်ႉၸီးၼႃးၼႆႉ မၼ်းပဵၼ်မွၵ်ႈ 350,000 ၼႆႉၶႃႈ။ ၵူႈပွၵ်ႈၼႆႉ မီးသႅၼ်ပၢႆ 200,000 ၼႆႉၼႃႇ။ ဢၼ်သိုၵ်းတင်းသွင်ၾၢႆႇ ပဵၼ်ပၢင်တိုၵ်းၵၼ်မႃးၼႆႉ ပဵၼ်ၼႂ်းၵႄႈသဵၼ်ႈတၢင်းလူင် မိူင်းၵွင်း ၵႃႇမႆး မဢူႇပိၼ်ႇ ၼမ်ႉယႃး ဝဵင်းၸေႈၼႃး ႁိုဝ် မိတ်ႉၸီးၼႃး ၸိူဝ်းၼႆႉ။ တင်ႈတႄႇဝၼ်းထီႉ 27 လိူၼ်မေႇ ပီ 2025 ပိုတ်းယိုဝ်းၵၼ် တေႃႇထိုင်ဝၼ်းမိူဝ်ႈၼႆႉ ၽွင်းသိုၵ်းမၢၼ်ႈၶဝ်ႈၼႂ်းဝဵင်းၽႃၵၢၼ်ႉ မိူဝ်ႈဝႃးၼႆႉ ယင်းထတ်းထၢမ်ၵူၼ်းမိူင်းသေ ယိုဝ်းတၢႆၵူၼ်းမိူင်းႁူၵ်းၵေႃႉ ၼႂ်းၼၼ်ႉ ပႃးၵူၼ်းၸၢႆးႁႃႈၵေႃႉ ၼၢင်းယိင်းၼိုင်ႈၵေႃႉၼႆၶႃႈ။ ဘာကို ပြောချင်လဲဆိုလို့ရှိရင် လက်ရှိမှာ ဖားကန့်မှာက အခုဒီနေ့လည်း စစ်ကြောင်းလှုပ်ရှားမှုရှိတယ်ပေါ့နော်။ စစ်ကြောင်းလှုပ်ရှားမှုတွေရှိတဲ့အခါကျတော့ ဢေႃႈၶႃႈ ၶႂ်ႈလၢတ်ႈသင်ၼႆ ယၢမ်းလဵဝ်ၼႆႉတႄႉ မီးၸုမ်းသိုၵ်းတူင်ႉၼိုင်ဝႆႉၶႃႈဢေႃႈ တီႈၼႂ်းဝဵင်းၽႃၵၢၼ်ႉၼႆႉ ပဵၼ်ၽွင်းယၢမ်းဢမ်ႇထုၵ်ႇလီၵႂႃႇမႃး ပေႃးဢမ်ႇၸမ်ပဵၼ်တႄႉတႄႉၶႃႈၼႃႇ။ ၼႂ်းငဝ်းလၢႆးတေႃႈလဵဝ်ၼႆႉ ပၢင်တိုၵ်းပဵၼ်မႃးလႆႈၵူႈၶၢဝ်းယၢမ်းဢေႃႈ။ ယွၼ်ႉၼၼ်လႄႈ တႃႇပၢႆးယူႇလီၵူၼ်းမိူင်းႁဝ်း မိူၼ်ၼင်ႇမႄႈပႃးတွင်ႉၶဝ်ၸိူဝ်းၼႆႉၵေႃႈ ၵႂႃႇမႃးယႃႇၽိုတ်ႇဝႆႉလႄႈ ႁႂ်ႈႁၢင်ႈႁႅၼ်းႁင်းၽႂ်ႁင်းမၼ်းဝႆႉ ယႃႇပေဝႆႉမဝ်မၢင်ၶႃႈၼႃႇ။ ပြည်သူကိုပေါ့နော် မပေါ့ဆဖို့တော့ သတိပေးချင်တဲ့သဘောပါ။